မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ယိၼ်းထွမ်ႇဢဝ်ၶၢဝ်ႇ ၵဵဝ်ႇလူၺ်ႈလွင်ႈ သိုၵ်းမၢၼ်ႈ ဢၼ်လႆႈတူၵ်းသုမ်း ၼႂ်းပၢင်တိုၵ်းမိူင်းပၢႆးၼၼ်ႉ ၶိုၼ်းထႅမ်ႁႅင်းသိုၵ်း တိုၵ်းၶိုၼ်းထႅင်ႈ ဝႃႈၼႆဢေႃႈ။ ၽူႈမီးပုၼ်ႈၽွၼ်း တပ်ႉသိုၵ်းႁူမ်ႈပွင်ၸုယၢင်းလႅင် ဢၼ်မီးၼႂ်းၼႃႈလိၼ်ၼၼ်ႉ ၵမ်ႈၽွင်ႈလၢတ်ႈဝႃႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်လႆႈတုမ်ႉတိူဝ်ႉၸဵပ်းသႅပ်ႇ ၼႂ်းပၢင်တိုၵ်းဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်းၼၼ်ႉ ၶတ်းၸႂ်ၽိူမ်ႉထႅမ်ႁႅင်းသိုၵ်း ပိုတ်ႇပၢင်တိုၵ်းထႅင်ႈ။ မိူဝ်ႈၼႂ်းဝၼ်းထီႉ 4 ပူၼ်ႉမႃးလႄႈ ဝၼ်းၼႆႉၵူၺ်း ဝၢႆးသေသိုၵ်းယၢင်းလႅင် ၶိုၼ်းတိုၵ်းတေႃးၶိုၼ်းယဝ်ႉ ၶွင်ႇသီႇသိုၵ်းမၢၼ်ႈ ပိုၼ်ၶၢဝ်ႇဝႃႈ ဝၢႆးသေ လႆႈပွႆႇၽႃႈပႅတ်ႈ တပ်ႉပၢင်သဝ်းၼႃႈလိၼ် ဢၼ်ၶဝ်သိမ်းလႆႈၵမ်ႈၽွင်ႈယဝ်ႉ လႆႈၶိုၼ်းထႅမ်ဢဵၼ်ႁႅင်းၵူၼ်းသိုၵ်းလႄႈ ၶိူင်ႈၵွင်ႈၵၢင်ႇၶဝ်ထႅင်ႈ ဝႃႈၼႆဢေႃႈ။ ၽူႈမီးပုၼ်ႈၽွၼ်း တီႈတပ်ႉသိုၵ်းႁူမ်ႈပွင်ၸုၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ႁဝ်းၶႃႈလႆႈႁပ်ႉႁူႉဝႆႉဝႃႈ သိုၵ်းမၢၼ်ႈၶဝ် ထႅမ်ႁႅင်းၵူၼ်းလႄႈ ႁႅင်းၵွင်ႈၵၢင်ႇၶဝ် တူၺ်းမိူၼ်ဝႃႈ ၶဝ်တေၶိုၼ်း တေပၢင်တိုၵ်းၶိုၼ်းၵေႃႈ ၸၢင်ႈတေပဵၼ်လႆႈ ဝႃႈၼင်ႇၼႆဢေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉၵေႃႈ ၵၢၼ်တိုၵ်းတေႃးတၢင်းၼႃႈလိၼ် ၶွင်ႇသီႇသိုၵ်းမၢၼ်ႈၶဝ် လူပ်ႉယွမ်းလူင်းၵႂႃႇသေတႃႉ ၵူၺ်းၵႃႈ ၸႂ်ႉတိုဝ်းတူၼ်းလႄႈ မၢၵ်ႇၾႆး ဢၼ်ၾၢႆႇမၢၼ်ႈၶဝ်ဝႃႈ မီးလင်ပူင်သေ တိုၵ်းၼၼ်ႉ တိူဝ်းၼမ်မႃးလႄႈ ယႃႉပႅတ်ႈတီႈယူႇတၼ်းသဝ်းႁိူၼ်းယေး တီႈၼႂ်းဝဵင်းမိူင်း တင်းၼမ်ၼႆယဝ်ႉ။ တဵင်းထုၼ်း ၽူႈၵွၼ်းတပ်ႉၵွင်ၸုမ်းၵႄႈၶႄၸိူဝ်ႉၸၢတ်ႈယၢင်းလႅင် ၼႃႈလိၼ်မိူင်းပၢႆး သႅင်ထိူၼ်ႇ ၽူႈၶၢၼ်ပၢတ်ႈ တပ်ႉၵွင်မဵဝ်းပလီးၸိုၼ်း တပ်ႉသိုၵ်းယၢင်းလႅင် လၢတ်ႈၼႄဝႃႈ ၽၢႆႇၵၢၼ်သိုၵ်းတႄႉ မီးလွင်ႈၶဵင်ႈၶႅင်ၵၼ်ယူႇ၊ လွင်ႈတုမ်ႉတိူဝ်ႉ ပဵၼ်ပၢင်တိုၵ်းၼႆႉ ပဵၼ်ဝႆႉယူႇၵူႈဝၼ်းၵူၺ်း၊ ပၢင်တိုၵ်းယႂ်ႇ ပၢင်တိုၵ်းလဵၵ်ႉ မၼ်းပဵၼ်ဝႆႉၸိူင်ႉၼင်ႇၼၼ်ၵူၺ်း ဝႃႈၼင်ႇၼႆဢေႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်မၢတ်ႉၶျ်ၼၼ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ၸႂ်ႉတိုဝ်းတူၼ်း လႄႈ ၵွင်ႈလူင်ၸိူဝ်းၼႆႉသေ တိုၵ်းတေႃးလႄႈ ၸုမ်းလုၵ်ႉၽိုၼ်ႉၶဝ် လႆႈထွႆပွႆႇၽႃႈပႅတ်ႈ တပ်ႉပၢင်သဝ်း သၢမ်တီႈ ဝၢႆးသေၼၼ်ႉ တပ်ႉသိုၵ်းႁူမ်ႈပွင်ယၢင်းလႅင်ၶဝ် ၶိုၼ်းလႆႈလေႃႇတိုၵ်းၶိုၼ်းလႄႈ သိမ်းဢဝ်လႆႈၶိုၼ်း မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ် ဝႃႈၼႆဢေႃႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈၶဝ် လႆႈၶိုၼ်းထွႆဢွၵ်ႇသေဢမ်ႇၵႃး ၵူၼ်းသိုၵ်းမၢၼ်ႈၶဝ် တၢႆဢမ်ႇယွမ်း 15 ၵေႃႉလႄႈ ၵူၼ်းၶဝ် ဢၼ်မၢတ်ႇၸဵပ်းၵေႃႈ မီးတင်းၼမ်တင်းလၢႆ။ တပ်ႉသိုၵ်းႁူမ်ႈပွင်ၸုယၢင်းလႅင် ယိုတ်းသိမ်းလႆႈ ၶိူင်ႈၵွင်ႈၵၢင်ႇၵဝ်ႈလဝ်းလႄႈ မၢၵ်ႇၵွင်ႈၸိုၼ်းယၢမ်း ၵမ်ႈၽွင်ႈသေ ၵူၼ်းသိုၵ်း ၼႂ်းတပ်ႉႁူမ်ႈပွင်ၸုယၢင်းလႅင်ၶဝ် တူၵ်းသုမ်းၵူၼ်းသွင်ၵေႃႉ ဝႃႈၼႆဢေႃႈ။ ၼႂ်းပၢင်တိုၵ်းဝဵင်းမိူင်းပၢႆးၼၼ်ႉ လႆႈႁၼ် ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉတိုဝ်း မၢၵ်ႇၵႅတ်ႉသ်ၵွင်ႈ မၢၵ်ႇမဝ်း မၢၵ်ႇၾႆးမႆႈ ဢၼ်ၽၢႆႇမၢၼ်ႈၶဝ်ဝႃႈ မီးလင်ပူင် လႄႈ တူၼ်း ၸိူဝ်းၼႆႉသေ တိုၵ်းတေႃးတိူဝ်းၼမ်မႃး ၼႆယဝ်ႉဢေႃႈ။ ဢေႃႈၶႃႈ ၶၢဝ်ႇၼႆႉတႄႉၵေႃႈ လႆႈပိုင်ႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇ တႅမ်ႈဢွၵ်ႇဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁၼ်ၺႃးမႅၼ်ႈၶၢဝ်ႇၼႆ လီသူၼ်ၸႂ်ထႅင်ႈၼႆၵေႃႈ ၶႃႈတေမႃးလူဢၢၼ်ႇၼႄပီႈၼွင်ႉၵႂႃႇထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ ထူပ်းၵၼ်ဝီႇတီႇဢူဝ်ႇမႂ်ႇၶႃႈ။ မႂ်ႇသုင်ၶႃႈ။